မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ မၢၼ်ႈလၵ်ႉႁႅမ်ၵိၼ် ဝူဝ်းၵႂၢႆးၵူၼ်းမိူင်း ပလိၵ်ႈမၢၼ်ႈဢမ်ႇတၵ်ႉသဵင် ၼႂ်းၸႄႈဝဵင်းလႆးၶႃႈ။ ၸၢဝ်းၶိူဝ်းမၢၼ်ႈ ဢၼ်ပၵ်းသဝ်းၸွမ်းၶူဝ်သၢႆးၶဝ် ၼႂ်းၵႄႈၵၢင်ဝဵင်းလႆးၶႃႈလႄႈ ဝၢၼ်ႈမႂ်ႇသုင် ဢိူင်ႇပုင်ႇၼိူဝ် ၸႄႈဝဵင်းလႆးၶႃႈၼၼ်ႉ လၵ်ႉႁႅမ်ၵိၼ် ဝူဝ်းၵႂၢႆးၵူၼ်းမိူင်း ဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်ၸုၼ်ႇ ပီ 2022 လိူၼ် 7 လွင်ႈ 6 ၶမ်ႈ ပီတႆး 2116 ၼီႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ ပွင်ႇၶၢဝ်ႇမႃးဝႃႈ ၸၢဝ်းၶိူဝ်းမၢၼ်ႈ ဢၼ်မီးတီႈၶူဝ်သၢႆးၶဝ် ၼႂ်းၵႄႈၵၢင်ဝဵင်းလႆးၶႃႈလႄႈ ဝၢၼ်ႈမႂ်ႇသုင် ဢိူင်ႇပုင်ႇၼိူဝ်ၼၼ်ႉ လၵ်ႉႁႅမ်ၵိၼ် ဝူဝ်းၵႂၢႆးၵူၼ်းမိူင်း ဢမ်ႇယွမ်း သီႇထိုင်ႁႃႈတူဝ်ယဝ်ႉ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ဢၼ်လၵ်ႉႁႅမ်ၵိၼ် ဝူဝ်းၵႂၢႆးၵူၼ်းဝႃႈၼႆႉ ပဵၼ်မၢၼ်ႈတုပ်ႉမၢၼ်ႈတၵ်း ဢၼ်မႃးၶမ်းတီႈယူႇတီႈၵိၼ်သေ ပၵ်းသဝ်းၸွမ်းၶူဝ်သၢႆးၶဝ်ၸိူဝ်းၼၼ်ႉဢေႃႈ။ ၶဝ်လၵ်ႉႁႅမ်ၵိၼ်ၵူၺ်းဢမ်ႇၵႃး ဢၼ်လိူဝ်မၼ်းသမ်ႉ ၶဝ်ၶိုၼ်းႁႃၶၢႆတေႃႇပိူၼ်ႈ ႁဵတ်းၼၼ်ဢေႃႈ။ ၼႂ်းဝူင်ႈၼႆႉၵူၺ်း ဝူဝ်းၵူၼ်းဝၢၼ်ႈႁၢႆ သီႇႁႃႈတူဝ်ယဝ်ႉၶႃႈ။ ႁဝ်းၶႃႈၵႂႃႇတိူင်ႇပလိၵ်ႈမၢၼ်ႈၵေႃႈ ၶဝ်မႃးတူၺ်းယူႇၵူၺ်းၵႃႈ ၶဝ်ဢမ်ႇဝႃႈႁိုဝ်ၶႃႈ။ လွင်ႈၼႆႉ ပေႃးတေပွႆႇဝႆႉႁဵတ်းၼႆတႄႉ ဝၢႆးၼႆႉမႃး ၶဝ်တေၸၢင်ႈယဵၼ်းပဵၼ်ၸူၼ်ဢေႃႈ။ ယွၼ်ႉၸုမ်းၶဝ်ၵေႃႈ တေယႂ်ႇမႃးတိၵ်းတိၵ်း။ မိူဝ်ႈလဵဝ် ၶဝ်ၽွတ်ႈႁဵတ်းပဵၼ်ၸုမ်းပဵၼ်ၵိူင်းသေ ယူႇၸွမ်းၶူဝ်သၢႆးၶဝ်ၼၼ်ႉၶႃႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈဝႃႈ လိူဝ်သေၼၼ်ႉ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉ ၶဝ်ပႆတီႉၺွပ်းဢဝ် လုင်းၵေႃႉၼိုင်ႈ ဢၼ်ၵႂႃႇႁႃဝူဝ်းၸွမ်းၸိူဝ်းၼၼ်ႉဢေႃႈ။ ၸုမ်းၶဝ်ဢၢင်ႈပေႃႉထုပ်ႉမၼ်းသေ လုင်းၵေႃႉၼၼ်ႉ တေတွင်းပၼ်ၶဝ်ၶႃႈယဝ်ႉ။ ၶဝ်ၵေႃႈပွႆႇပၼ်ၶိုၼ်းယူႇၶႃႈ။ ဢၼ်လၵ်ႉၶိုၼ်ႈႁိူၼ်းၵူၼ်းဝၢၼ်ႈ ၼႂ်းဝၢၼ်ႈမႂ်ႇသုင် သၢမ်လင် မိူၼ်ၼင်ႇ ၼိုင်ႈ ႁိူၼ်းလုင်းသၢင်ႇသႃႇ၊ သွင် ႁိူၼ်းလုင်းဢေႃးၸေႇယႃႉလႄႈ သၢမ် ႁိူၼ်းပႃႈမၢၼ်ႈၸိူဝ်းၼၼ်ႉၵေႃႈ ပဵၼ်မၢၼ်ႈဢၼ်ယူႇၸွမ်းၸိူဝ်းၼၼ်ႉၵူၺ်းၶႃႈ။ ယၢမ်းလဵဝ်ၼႆႉ ၽူႈလၵ်ႉၵေႃႈ လိူင်ၼမ်ၼႃႇယဝ်ႉ လၢတ်ႈၼႄၼင်ႇၼႆ။ တင်ႈတႄႇၶွင်ႇသီႇသိုၵ်းမၢၼ်ႈ ယိုတ်းမိူင်းမႃးၼႆႉ ၽူႈလၵ်ႉၵူၼ်းၸူၼ် လိူင်ၼမ်မႃးၵူႈမိူဝ်ႈၵူႈဝၼ်း။ ၶၢဝ်းၼႆႉသမ်ႉ ပဵၼ်ၶၢဝ်းၵၢၼ်ငၢၼ်း လိူင်ၼမ် တႃႇတေပွႆႇဝႆႉႁိူၼ်းယေးသေ ၵႂႃႇႁဵတ်းၵၢၼ်ၵေႃႈ ၵူၼ်းမိူင်းၶဝ်ဢမ်ႇလိုမ်းၸႂ်တၢင်းႁိူၼ်း ၵူဝ်မီးၽူႈလၵ်ႉၵူၼ်းၸူၼ်ၶဝ် လၵ်ႉၶဝ်ႈသွၵ်ႈတဝ်ၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။